မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉတင်းသဵင်ႈၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ သြႃႇမိူင်းလီ တေလၢတ်ႈလွင်ႈႁေႃလွင်ႈႁိူၼ်း။ မိူဝ်ႈဝႃးလၢတ်ႈၵႂႃႇ ၸူဝ်ႈမူင်းပၢႆဢႃႈၶႃႈ ၵူၺ်းၵႃႈ မၼ်းဢမ်ႇတၼ်းယဝ်ႉ။ မိူဝ်ႈၼႆႉမႃးသိုပ်ႇထႅင်ႈ လၢတ်ႈလွင်ႈႁေႃႁိူၼ်းၶႃႈ။ ႁိူၼ်းလမ်ႇလွင်ႈ ပုၼ်ႈတႃႇၵူၼ်းႁဝ်းယူႇသဝ်း တႄႉတႄႉဝႃႈဝႃႈ။ ပေႃႈမႄႈပီႈၼွင်ႉႁဝ်းၶဝ် ႁႃငိုၼ်းတင်းၸူဝ်ႈတင်းၸၢတ်ႈ မၢင်ၵေႃႉၼႆႉပဵၼ်ၵူၼ်းၵႆႉၼႃႇ ၵူၼ်းၵႆႉတႄႉတႄႉဝႃႈဝႃႈ။ မိူင်းလႅင်းတေႃႇလပ်းသိင်ႇ ႁဵတ်းၵၢၼ်ႁိူဝ်ႇလႆၶႆႈယွႆႉ ၶတ်းၸႂ်သႂ်ႇႁႅင်း ႁႃငိုၼ်း ပဵၼ်ၵူၼ်းၵႆႉတႄႉတႄႉဝႃႈ။ ပဵၼ်ၵူၼ်းၵႆႉၵေႃႈ သမ်ႉဢမ်ႇမၢၵ်ႈဢမ်ႇမီး လႆႈငိုၼ်းၼမ်ၵျႃႉ ၵူၺ်းၵႃႈ သဵင်ႈၶိုၼ်းတိၵ်းတိၵ်း ၸိူင်ႉၼႆၼႆႉ ပႃးလူၺ်ႈႁိူၼ်းယေးသူၸဝ်ႈ ဢၼ်သူၸဝ်ႈယူႇသဝ်းၼၼ်ႉၶႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈလွင်ႈႁိူၼ်း မီးယူႇ 27 ၶေႃႈၶႃႈၼႃႇ။ 27 ၶေႃႈ ဢၼ်ဝႃႈႁိူၼ်းသူၸဝ်ႈ ပဵၼ်တူဝ်ၵဵပ်းငိုၼ်း ၵူၼ်းသမ်ႉပဵၼ်တူဝ်ႁႃငိုၼ်းၶႃႈ။ ၵူၼ်းၼႆႉပိူၼ်ႈႁွင်ႉဝႃႈတူဝ်ႁႃငိုၼ်း ႁိူၼ်းၼႆႉသမ်ႉပဵၼ်တူဝ်ၵဵပ်းငိုၼ်းၶႃႈ။ မိူဝ်ႈၼႆႉၶႃႈတေလၢတ်ႈ လွင်ႈႁေႃလွင်ႈႁိူၼ်း ၼႂ်းၵျၢမ်းလေႃးၵ 27 ၶေႃႈၶႃႈ။ 27 ၶေႃႈ ဢၼ်ၶႃႈတေဢၢၼ်ႇၼႆႉၵေႃႈ တႅမ်ႈဝႆႉၶႃႈၼႃႇ။ ပေႃးသူၸဝ်ႈလႆႈႁူႉၵေႃႈ သူၸဝ်ႈၵႄႈၶႆႁင်းၵူၺ်းၶႃႈ။ ပေႃးတီႈလႂ်ဢမ်ႇမႅၼ်ႈၵေႃႈ မႄးႁင်းၵူၺ်းၼႃႇ။ ႁိူၼ်းၽႂ်ႁိူၼ်းမၼ်း ႁေႃၽႂ်ႁေႃမၼ်း တီႈယူႇၽႂ်တီႈယူႇမၼ်း တူၺ်းႁႄႁဵတ်းႁင်းၵူၺ်းၼႃႇၶႃႈၼႃႇ။ တူၺ်းႁႄႁဵတ်းႁင်းၵူၺ်း။ ႁိူၼ်းၼႆႉ လမ်ႇလွင်ႈ ပုၼ်ႈတႃႇၵူၼ်းႁဝ်းတႄႉတႄႉဝႃႈဝႃႈ။ ပေႃးဝႃႈႁဵတ်းႁိူၼ်းဢမ်ႇမႅၼ်ႈမဵဝ်းမၼ်းပေႃးၼႆ ႁႃငိုၼ်း 10 ပီၵေႃႈ ဢမ်ႇပဵၼ်သထေးလႆႈ။ လႆႈငိုၼ်းမႃးၼမ်ၵျႃႉ ၵူၺ်းၵႃႈ မၼ်းၵဵပ်းလႆႈ 1 လိူၼ်လႆႈ 1 လၢၼ်ႉၼႃႇ။ 1 လိူၼ်ၼႆႉလႆႈၵေႃႈ 1 လိူၼ်ၼႆႉလႆႈ 1 လၢၼ်ႉ သမ်ႉလႆႈၶိုၼ်းၸၢႆႇၵႂႃႇၶိုၼ်း 1 လၢၼ်ႉ ပေႃးၼႆ ႁႃၵႃႈႁိုဝ်ၵေႃႈ လၢႆပီၵေႃႈဢမ်ႇမီးလႆႈ။ မၢင်ၵေႃႉၼႆႉ 1 လိူၼ်လႆႈ 300,000 ၵူၺ်းၵႃႈ သမ်ႉလႆႈၵဵပ်း 200,000၊ မၢင်လိူၼ်လႆႈ 500,000 သမ်ႉလႆႈၵဵပ်း 300,000 ၸိူင်ႉၼႆတႄႉ မီးလႆႈၶႃႈဢေႃႈ။ ႁိူၼ်းၼႆႉ လမ်ႇလွင်ႈၼႃႇ လူဝ်ႇလႆႈမီးလူမ်း။ လူမ်းၼႆႉပွင်ႇဝႃႈလၢပ်ႈၶႃႈ။ လူမ်းၼႆႉပွင်ႇဝႃႈလၢပ်ႈ။ ၽၵ်းတူႁိူၼ်း ၽၵ်းတူႁိူၼ်းဢၼ်လီလိူဝ်ပိူၼ်ႈၼႆႉ ဝၢႆႇၵႂႃႇတၢင်းၸၢၼ်းၶႃႈ။ ၽၵ်းတူႁိူၼ်း ဢၼ်လီလိူဝ်ပိူၼ်ႈၼႆႉ ဝၢႆႇၵႂႃႇတၢင်းၸၢၼ်း။ ၼႂ်းဝၢၼ်ႈၼႂ်းမိူင်း ၼႂ်းဝၢၼ်ႈၼႂ်းၼႃး ၼႂ်းဢိူင်ႇၼႂ်းယွင်း ၼႂ်းမိူင်း ၼႂ်းဝၢၼ်ႈ သင်ဝႃႈ ႁဵတ်းႁႂ်ႈဝၢၼ်ႈႁဝ်းပဵၼ်သထေး သင်ဝႃႈႁဵတ်းႁႂ်ႈဝၢၼ်ႈႁဝ်းပဵၼ်ၵူၼ်းမၢၵ်ႈၵူၼ်းမီး တင်းဝၢၼ်ႈတင်းမိူင်း ပေႃးၼႆ ႁႂ်ႈၵဵပ်းငိုၼ်းၵၼ် ၸူႉငိုၼ်းၵၼ် ပွင်ပဵၼ်လႆႈၵႃႈႁိုဝ်ၵေႃႈလႆႈ ၸူႉႁွမ်ႁႅင်းငိုၼ်းၵၼ်သေလႄႈ ႁဵတ်းၸဝ်ႈသီႇဝလီႇ ဝႆႉၼႂ်းဝၢၼ်ႈ ႁဵတ်းၸဝ်ႈသီႇဝလီႇဝႆႉၼႂ်းဝၢၼ်ႈၶႃႈၼႃႇ။ ႁဵတ်းႁၢင်ႈၸဝ်ႈသီႇဝလီႇဝႆႉ ႁဵတ်းႁၢင်ႈၸဝ်ႈၽြႃးဝႆႉၼႆၶႃႈ။ ၵူၺ်းၵႃႈ ၸဝ်ႈၽြႃးဢၼ်သူၸဝ်ႈႁဵတ်းဝႆႉၼၼ်ႉ ပုၼ်ႈတႃႇၼႂ်းဝၢၼ်ႈသူၸဝ်ႈတင်းဝၢၼ်ႈ ႁႂ်ႈမၼ်းပဵၼ်ဝၢၼ်ႈသထေး ပေႃးၼႆ ၽြႃးၼၼ်ႉ ၼႃႈမၼ်းတေလႆႈဝၢႆႇၵႂႃႇတၢင်းဢွၵ်ႇ။ ဢၼ်ၼႆႉပဵၼ်သထေးၶႃႈ။ ၽြႃးပဵၼ်ၸဝ်ႈ ၸဝ်ႈသီႇဝလီႇၵေႃႈလႆႈ၊ ၽြႃးပဵၼ်ၸဝ်ႈ ၸဝ်ႈလႂ်ၵေႃႈလႆႈ၊ ပေႃးဝႃႈႁဵတ်းဢွၵ်ႇမႃး ပုၼ်ႈတႃႇၼႂ်းဝၢၼ်ႈၼႂ်းၼႃး ႁႂ်ႈၼႂ်းဝၢၼ်ႈႁဝ်းၶႃႈ ပဵၼ်သထေးတင်းဝၢၼ်ႈ၊ ႁႂ်ႈၵူၼ်းဝၢၼ်ႈၵူၼ်းၼႃးႁဝ်းၶႃႈ ပဵၼ်သထေးတင်းဝၢၼ်ႈတင်းၼႃး တင်းဝၢၼ်ႈတင်းဢိူင်ႇ တင်းမိူင်း ၼႆၵေႃႈ တီႈလႂ်ႁဵတ်းၵေႃႈ ႁႂ်ႈဝၢႆႇၵႂႃႇတၢင်းဢွၵ်ႇ၊ ယဝ်ႉၵေႃႈ ဝၢႆႇၵႂႃႇတၢင်းႁွင်ႇၶႃႈ။ ဝၢႆႇလႆႈသွင်တၢင်းၼႆၶႃႈ။ ဝၢႆႇၵႂႃႇတၢင်းဢွၵ်ႇၼႆႉ လီလိူဝ်ပိူၼ်ႈ၊ ယဝ်ႉၵေႃႈ ဝၢႆႇၵႂႃႇတၢင်းႁွင်ႇၼႃႇ၊ ဝၢႆႇၵႂႃႇတၢင်းႁွင်ႇၼႆႉၵေႃႈ လီၶႃႈ။ တၢင်းႁွင်ႇၼႆႉ ပိူၼ်ႈဝႃႈ ဝၢႆႇၶိုၼ်ႈတၢင်းၼိူဝ်ၼႆၶႃႈဝႃႈ၊ ပဵၼ်ၸဝ်ႈၵူၼ်းၼၢႆးၵူၼ်း၊ ပဵၼ်ၽူႈၼမ်းၵူၼ်း၊ ပဵၼ်ၽူႈဢွၼ်ႁူဝ်ၵူၼ်း၊ ပဵၼ်ၽူႈမီးၵၢမ်ႇ မီးပႃႇရမီႇ မီးၽုင်းတၼ်းၶူဝ်းယႂ်ႇ ပေႃးဝၢႆႇၵႂႃႇတၢင်းႁွင်ႇၼႆၶႃႈၼႃႇ။ ၼႃႈၽြႃးပဵၼ်ၸဝ်ႈ ဢၼ်ႁဵတ်းဝႆႉၼႂ်းဝၢၼ်ႈၼႂ်းၼႃး တႃႇဝၢၼ်ႈတႃႇၼႃးႁဝ်း ႁႂ်ႈပေႃးဝၢၼ်ႈၼႃးႁဝ်း ပေႃးၶိုၼ်ႈယႂ်ႇႁိူဝ်ႈႁိူင်းပိူင်းသႂ် မၢၵ်ႈမီးပဵၼ်သထေးလႆႈ တင်းဝၢၼ်ႈတင်းၼႃးၼၼ်ႉ ပေႃးႁဝ်းႁဵတ်းၽြႃး ႁဵတ်းၽြႃးၵေႃႈလႆႈ ႁဵတ်းၸဝ်ႈသီႇဝလီႇၵေႃႈလႆႈ ႁႂ်ႈဝၢႆႇၼႃႈၵႂႃႇတၢင်းႁွင်ႇ ဢၼ်ၼၼ်ႉတႄႉ ၽုင်းတၼ်းၶူဝ်းယႂ်ႇ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ ပဵၼ်ၽူႈၼမ်းပိူၼ်ႈ ပဵၼ်ၽူႈဢွၼ်ႁူဝ်ပိူၼ်ႈၶႃႈ။ ၵမ်းၼႆႉ ပေႃးဝၢႆႇၵႂႃႇတၢင်းဢွၵ်ႇ သမ်ႉမီးၽုင်းတၼ်းၶူဝ်းၼႃႇ မီးမဵတ်ႉတႃႇ မိူၼ်ၼင်ႇတႃဝၼ်း၊ တႃဝၼ်းၼႆႉ မီးၽုင်းတၼ်းၶူဝ်းယႂ်ႇ ယဝ်ႉၵေႃႈ မီးမဵတ်ႉတႃႇၶႃႈ။ ဢၼ်ၼႆႉ ႁဵတ်းၽြႃး ပုၼ်ႈတႃႇၼႂ်းဝၢၼ်ႈၼႂ်းၼႃး ၼႂ်းမူႇဝၢၼ်ႈႁဝ်းၶႃႈ ႁႂ်ႈဝၢၼ်ႈတင်းဝၢၼ်ႈ ပဵၼ်သထေးတင်းဝၢၼ်ႈလႆႈၶႃႈၼေႃႈ။ ၵမ်းၼႆႉ ၶႃႈတေမႃးၶဝ်ႈလွင်ႈတၢင်း ဢၼ်ဝႃႈ ၶႃႈတေလၢတ်ႈ လွင်ႈႁေႃလွင်ႈႁိူၼ်းၼၼ်ႉၶႃႈ။ လွင်ႈႁေႃလွင်ႈႁိူၼ်းၼႆႉ မိူဝ်ႈၼႆႉ ၶႃႈဢဝ်မႃး 27 ၶေႃႈ တႅမ်ႈဢွၵ်ႇမႃးၼႂ်းၵျၢမ်းလေႃးၵ။ ၶေႃႈထီႉၼိုင်ႈၶႃႈ ၶေႃႈထီႉၼိုင်ႈ ႁိူၼ်းႁဝ်းၶႃႈ ဢၼ်ႁဝ်းၶႃႈယူႇသဝ်းၼၼ်ႉ ႁိူၼ်းႁဝ်းၼၼ်ႉ ပေႃးဝႃႈမၼ်းမီးလိၼ်ၼမ်ႉ ပေႃးၼႆၼႃႇ ပေႃးမီးလိၼ်ၼမ်ႉ ၼမ်ႉႁွင်ႇၸၢႆးၶႃးၼႆႉ လိၼ်ၼမ်ႉႁွင်ႇၸၢႆးၶႃး ၵႆႉၵႆႉႁၼ် မၢင်ၵေႃႉၵေႃႈႁဵတ်း မၢင်ၵေႃႉၵေႃႈဢမ်ႇႁဵတ်းၵေႃႈ ၵူၺ်းၵႃႈ ပေႃးဝႃႈသႂ်ႇလိၼ် ၵဵပ်းၼမ်ႉ ၼမ်ႉႁွင်ႇၸၢႆးၶႃးၼႃႇ သႂ်ႇလႆႈ ၽၢႆႇသၢႆႉ ၽၢႆႇၶႂႃ သွင်တၢင်းၵူၺ်းၶႃႈ။ တွင်းဝႆႉလီလီၶႃႈၼႃႇ။ ပေႃးသႂ်ႇၽိတ်းၼႆတႄႉ ႁိူၼ်းသူၸဝ်ႈၼႆႉ ၽၢၼ်တင်းႁိူၼ်းဢႃႈ။ ပေႃးသူၸဝ်ႈသႂ်ႇလိၼ်ၽိတ်းၼႆ ၽၢၼ်တင်းႁိူၼ်းၼႃႇ။ ၵူၺ်းၵႃႈ ပေႃးထွမ်ႇလုင်းသြႃႇလၢတ်ႈႁေလႄႈ ႁဵတ်းတႄႉ မၼ်းၽၢၼ်။ ပေႃးသႂ်ႇလိၼ်ဢၼ်ၵဵပ်းၼမ်ႉႁွင်ႇၸၢႆးၶႃးၼၼ်ႉ သႂ်ႇလႆႈ တင်းၶၢင်ႈသွင်ၽၢႆႇၼႃႇ။ တင်းၶၢင်ႈၼႆႉ တင်းသၢႆႉၵေႃႈလႆႈ တင်းၶႂႃၵေႃႈလႆႈ လႆႈတင်းသွင်ၽၢႆႇ သႂ်ႇတင်းသွင်ၽၢႆႇၵေႃႈလႆႈယူႇၶႃႈ။ ႁၢမ်ႈၼႃႇ ႁၢမ်ႈၼႃႇ ၶေႃႈႁၢမ်ႈ ႁၢမ်ႈသႂ်ႇတၢင်းလင် ႁၢမ်ႈသႂ်ႇတၢင်းၼႃႈၼႃႇ။ ပေႃးသႂ်ႇတၢင်းၼႃႈတၢင်းလင်ၼႆ တၢင်းလင်ၵေႃႈၽိတ်း တၢင်းၼႃႈၵေႃႈၽိတ်းၶႃႈၼၼ်ႉ။ ပေႃးဝႃႈသႂ်ႇၼမ်ႉ ဢၼ်တီႈၽူၼ်တူၵ်းမႃးႁေလႄႈ ပိူၼ်ႈႁွင်ႉဝႃႈ ၼမ်ႉလိၼ်ႁွင်ႇၸၢႆးၶႃးၼႃႇၼႃႇ။ ၼမ်ႉလိၼ်ႁွင်ႇၸၢႆးၶႃးၼႆႉ ပေႃးၽႂ်ႁိူၼ်းလႂ် ႁဵတ်းဝႆႉတၢင်းၼႃႈ ႁဵတ်းတၢင်းလင် ပေႃးၼႆ ႁႂ်ႈယႃႉပႅတ်ႈၵမ်းလဵဝ်။ ဢၼ်တီႈၸႂ်ႉလႆႈၼႆႉ ႁဵတ်းၽၢႆႇၶၢင်ႈမၼ်းလႆႈ လႆႈယူႇၶႃႈ။ ၽၢႆႇၶၢင်ႈမၼ်း ၽၢႆႇသၢႆႉၵေႃႈလႆႈ ၽၢႆႇၶႂႃၵေႃႈလႆႈ ၽၢႆႇၶၢင်ႈတႄႉ ဢမ်ႇၽိတ်း။ ၵူၺ်းၵႃႈ တၢင်းလင်တၢင်းၼႃႈတႄႉ ၽိတ်းတဵမ်တဵမ်ၶႃႈ။ ၵမ်းၼႆႉသမ်ႉ ၶေႃႈထီႉသွင်ၶႃႈ တင်းၵူၼ်းႁိမ်းႁိူၼ်းၼႆႉ ဢမ်ႇမႅၼ်ႈၵၼ်၊ တင်းၵူၼ်းဢၼ်ယူႇၸမ်ၵၼ်ၼႆႉ ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ်။ ႁိူၼ်းလင်ၼႆႉ ပဵၼ်ယွၼ်ႉၽၵ်းတူၶႃႈ။ ၽၵ်းတူဝႅင်း တႃႇတေႁေႃႈလေႃႉၶဝ်ႈႁိူၼ်း၊ ၽၵ်းတူဝႅင်း တႃႇတေႁေႃႈၵႃးၶဝ်ႈႁိူၼ်းၼၼ်ႉ ပေႃးဝႃႈ ၽၵ်းတူဢွၼ်ႇ တင်းၽၵ်းတူလူင် ႁူမ်ႈၵၼ်ပေႃးၼႆ ယူႇတီႈလႂ်ၵေႃႈယဝ်ႉ တင်းၵူၼ်းႁိမ်းႁွမ်း တိုၼ်းဢမ်ႇမႅၼ်ႈၵၼ်၊ တင်းၵူၼ်းႁိမ်းႁိူၼ်း တိုၼ်းဢမ်ႇထုၵ်ႇၵၼ် တိုၼ်းဢမ်ႇမႅၼ်ႈၵၼ်။ မၼ်းတိုၼ်းမီးလွင်ႈပၼ်ႁႃ ၶတ်းၶႂၢင်ၵၼ် သၢၼ်ၶတ်းၵၼ် ဢမ်ႇထုၵ်ႇၵၼ် လၢတ်ႈထိုင်ၸိုဝ်ႈၵၼ် သႄႉၵၼ် ၼႄးၵၼ် ပဵၼ်ယၢၼ်ႇသူႇၵၼ်ၶႃႈဢေႃႈ။ ဢၼ်ၼႆႉၵေႃႈ ၽၵ်းတူႁေႃႈလေႃႉၶဝ်ႈႁိူၼ်း လႄႈ ၽၵ်းတူႁေႃႈၵႃးၶဝ်ႈဝႅင်းၼႆႉ ၽၵ်းတူလူင်ၵေႃႈ တေလႆႈဝႆႉၽၵ်းတူလူင်၊ ၽၵ်းတူဢွၼ်ႇၵေႃႈ တေလႆႈဝႆႉၽၵ်းတူဢွၼ်ႇၵူၺ်း။ ပေႃးဝႆႉႁူမ်ႈၵၼ်ၼႆ ၵူၼ်းႁိမ်းႁိူၼ်းတင်းႁဝ်းၼႆႉ မၼ်းဢမ်ႇမႅၼ်ႈၵၼ်၊ မၼ်းတေၽိတ်းၵၼ် မီးပၼ်ႁႃၵၼ်။ ယူႇတီႈလႂ်ၵေႃႈ မၼ်းၵျေႃႇၶႃႈၼေႃႈ။ ဢၼ်ၼႆႉၵေႃႈ တူၺ်းႁင်းၽႂ်မၼ်းၶႃႈၼႃႇ။ ၽၵ်းတူလူင် တင်းၽၵ်းတူဢွၼ်ႇ ႁူမ်ႈၵၼ်လႆႈလႃးလႃးၶႃႈ။ တေလႆႈၽၵ်းတူလူင် ဢၼ်ပုၼ်ႈတႃႇၵႃးၶဝ်ႈ ပုၼ်ႈတႃႇလေႃႉဝူဝ်းၶဝ်ႈ ၼၼ်ႉၵေႃႈ ၽၵ်းတူလူင် ပေႃးၵႃးမႃး ၸင်ႇၵွႆႈၽုၺ်ႇ။ ၽၵ်းတူဢွၼ်ႇၵေႃႈ ၽၵ်းတူဢွၼ်ႇ တေလႆႈမီးႁင်းၵူၺ်းတီႈၼိုင်ႈ။ တေဢမ်ႇလႆႈၸပ်းၵၼ်လႃးလႃးၶႃႈ။ တေဢမ်ႇလႆႈၸႂ်ႉႁူမ်ႈၵၼ်။ ပေႃးၸႂ်ႉႁူမ်ႈၵၼ်ၼႆ မၼ်းထုၵ်ႇၵၼ် မၼ်းမႅၼ်ႈၵၼ်ၶႃႈ။ ၶေႃႈထီႉသၢမ်ၶႃႈ။ ၶေႃႈထီႉသၢမ် ၽၵ်းတူႁိူၼ်း ၽၵ်းတူဝၢင်း လူဝ်ႇလႆႈၽုၺ်ႇၶဝ်ႈၵူၺ်းၶႃႈၼႃႇ။ ၽၵ်းတူႁိူၼ်းၵေႃႈလီ ၽၵ်းတူဝၢင်းၵေႃႈလီ လူဝ်ႇလႆႈၽုၺ်ႇၶဝ်ႈ။ ၽၵ်းတူတၢင်းၼႃႈၽုၺ်ႇၶဝ်ႈ ၽၵ်းတူတၢင်းလင်ၽုၺ်ႇဢွၵ်ႇ ၼႆႉၸင်ႇၵွႆႈမႅၼ်ႈမဵဝ်းမၼ်းၶႃႈ။ ၶေႃႈထီႉသီႇ ၶဵင်ႇၸဝ်ႈၽြႃး ၶဵင်ႇၸဝ်ႈၽြႃးၼႆႉ တၢင်းသုင်ႁႂ်ႈပဵင်းဢူၵ်းၼႃႇ၊ တၢင်းသုင်ႁႂ်ႈပဵင်းဢူၵ်း ပဵင်းဢူၵ်းပဵင်းၸႂ်။ ပေႃးဝႆႉတႅမ်ႇၵေႃႈ မၼ်းလုၵ်ႈဢွၼ်ႇတေယႃႉ၊ ပေႃးဝႆႉသုင်ၵေႃႈ တေႁႃၵိၼ်ယၢပ်ႇ၊ ပိူၼ်ႈဝႃႈ ယိုၼ်ႈဢမ်ႇထိုင်။ ပေႃးဝႆႉသုင်ၼႆ ယိုၼ်ႈဢမ်ႇထိုင်။ ပေႃးတေလုမ်းလႃး ပေႃးတေၸဵတ်ႉတေထူ တီႈၶဵင်ႇၽြႃးၵေႃႈ လႆႈၵႂႃႇဢဝ်တၢင်ႇမႃးမွၼ်ႁႂ်ႈၶိုၼ်ႈ ပဵၼ်လႆႈၶိုၼ်ႈၼိူဝ်တၢင်ႇႁႂ်ႈႁိုဝ် လႆႈယႅင်ႇယႄႉႁႂ်ႈႁိုဝ် ၸိူင်ႉၼႆၼႃႇ။ ၸိူင်ႉၼႆၼႆႉ ႁႃၵိၼ်ယၢပ်ႇ ထူဝ်းထီႇၵေႃႈ ဢမ်ႇထုၵ်ႇလႆႈ။ ၵွပ်ႈပိူဝ်ႈဝႃႈ ၶဵင်ႇၽြႃးႁဵတ်းသုင်၊ ၶဵင်ႇၽြႃးၼႆႉ ယႃႇပေႁဵတ်းသုင်၊ ႁႂ်ႈပဵင်းဢူၵ်းၼႃႇ ပဵင်းဢူၵ်းပဵင်းၸႂ် ၵေႃႈလႆႈ တၢင်းသုင်ပဵင်းဢူၵ်း ဢူၵ်းၽႂ်ဢူၵ်းမၼ်းၼႃႇ။ ၶေႃႈထီႉႁႃႈ ႁူဝ်ႉဢၼ်လွမ်ႉႁိူၼ်းၼႆႉ ယႃႇႁႂ်ႈမီးလႅမ်ၸီႉၵႂႃႇတၢင်းပိူၼ်ႈ၊ ယႃႇပေႁႂ်ႈမီးလႅမ်ၸီႉမႃးတၢင်းႁဝ်းၼႃႇ။ ႁူဝ်ႉဢၼ်ႁဝ်းႁဵတ်း ႁူဝ်ႉဝၢင်းႁိူၼ်းႁဝ်းၼႆႉ ပေႃးဝႃႈမီးလႅမ်ၼႆၵေႃႈ ပဵၼ်လဵၵ်းၵေႃႈယဝ်ႉ ပဵၼ်မႆႉၵေႃႈယဝ်ႉ လူဝ်ႇလႆႈၶိုၼ်ႈသိုဝ်ႈသိုဝ်ႈၵူၺ်းၼႃႇ၊ လူဝ်ႇလႆႈၶိုၼ်ႈသိုဝ်ႈသိုဝ်ႈ။ ယႃႇပေဝႆႉဢၼ်လႅမ် မီးတၢင်းပိူၼ်ႈၵေႃႈဢမ်ႇလီ မီးတၢင်းႁဝ်းၵေႃႈဢမ်ႇလီ။ ပေႃးဝႃႈလႅမ်ၸီႉၵႂႃႇတၢင်းပိူၼ်ႈၵေႃႈ ပိူၼ်ႈတေပဵၼ်ယေႃးၵႃႇ၊ ပေႃးၸီႉမႃးတၢင်းႁဝ်းၵေႃႈ ၵူၼ်းၼႂ်းႁိူၼ်းတေပဵၼ်ယေႃးၵႃႇ။ ၼႆႉၵေႃႈ ႁႂ်ႈသတိၵၼ်။ ၶေႃႈထီႉႁူၵ်း လဵင်ႉလုၵ်ႈဢွၼ်ႇၼႆႉ ဝႃႈယၢပ်ႇၼႃႇ လိူင်ႇၸိူင်းၼႃႇ သွၼ်ယၢပ်ႇၼႃႇ သွၼ်ၵေႃႈဢမ်ႇထွမ်ႇ ဢမ်ႇထွမ်ႇသူပ်းဢဝ်ၵႂၢမ်း လၢတ်ႈၵေႃႈယၢပ်ႇ သွၼ်ၵေႃႈယၢပ်ႇ။ လဵင်ႉလုၵ်ႈလဵင်ႉလၢင်း လုၵ်ႈလၢင်းဝႃႈယၢပ်ႇ သွၼ်ယၢပ်ႇ တိုဝ်ႉလိူဝ်ၵႂၢမ်းၸိူဝ်းၼႆႉ။ ဢၼ်ၼႆႉ တီႈၼွၼ်းၽိတ်းၶႃႈ။ ႁႂ်ႈတူၺ်းတီႈၼွၼ်းလုၵ်ႈလၢင်း၊ တီႈၼွၼ်းလုၵ်ႈလၢင်း လူဝ်ႇလႆႈၼွၼ်းတၢင်းၼႃႈႁိူၼ်း၊ ပေႃႈမႄႈလူဝ်ႇလႆႈၼွၼ်းတၢင်းလင်ႁိူၼ်းၼႃႇ။ ပေႃးဝႃႈၶဝ်ႈမႃးၼႂ်းႁိူၼ်း ၼႃႈႁိူၼ်း ပဵၼ်တႃႇလုၵ်ႈၼွၼ်း၊ ႁွင်ႈတၢင်းလင်သုတ်း လုၵ်ႉတၢင်းလင်သုတ်း ပဵၼ်တႃႇပေႃႈမႄႈၼွၼ်း။ ၸိူင်ႉၼႆ ၸင်ႇၵွႆႈလဵင်ႉလုၵ်ႈ ဝႃႈငၢႆႈထွမ်ႇၵႂၢမ်း ပဵၼ်ၵူၼ်းယဵၼ်ငႄႈ တူဝ်ယဵၼ်ငႄႈ ၸႂ်ယဵၼ်ငႄႈ သူပ်းယဵၼ်ငႄႈလႆႈ။ ၵမ်းၼႆႉသမ်ႉ ၼွၼ်းၽိတ်း ဢၼ်ဝႃႈထႅင်ႈမဵဝ်းသမ်ႉ ၼွၼ်းဢဝ်ၵေႃႉႁူဝ်ဢွၵ်ႇတၢင်းၽၵ်းတူ။ ပေႃးဝႃႈၼႂ်းႁိူၼ်းႁဝ်း ၵေႃႉလႂ်ၵေႃႉၼိုင်ႈ ၼွၼ်းဢဝ်ႁူဝ်ဢွၵ်ႇၽၵ်းတူ ပေႃးၼႆ ဢၼ်ၼႆႉၵေႃႈ ၵူၼ်းၼႂ်းႁိူၼ်း ဢမ်ႇထွမ်ႇၵႂၢမ်းၵၼ် ဢမ်ႇမႅၼ်ႈၵၼ် ဢမ်ႇၽွမ်ႉၵၼ် ဢမ်ႇမီးလွင်ႈၽွမ်ႉၵၼ်ၶႃႈ။ ၼႆႉၵေႃႈ လူဝ်ႇလႆႈတူၺ်းၶႃႈ။ ၼႆႉတီႈၼွၼ်းၽိတ်းၶႃႈ၊ တီႈၼွၼ်းၽိတ်းၶႃႈၼေႃႈ။ ပေႃးပဵၼ်ႁိူၼ်းသွင်ၸၼ်ႉ သၢမ်ၸၼ်ႉ သီႇၸၼ်ႉ ႁႃႈၸၼ်ႉၵေႃႈ ပေႃႈမႄႈၼွၼ်းၸၼ်ႉၼိုင်ႈ လုၵ်ႈလၢင်းမိူဝ်းၼွၼ်းၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ၸၼ်ႉႁႃႈ လႆႈၶႃႈ။ ဢၼ်ၼႆႉ တေဢမ်ႇၽိတ်းၶႃႈ။ ႁိူၼ်းၵူၼ်းၼႆႉ မိူၼ်ၼင်ႇတူၼ်ႈမႆႉတူၼ်ႈၼိုင်ႈၶႃႈ။ တူၼ်ႈမႆႉတူၼ်ႈၼိုင်ႈၼႆႉ ႁၢၵ်ႈမၼ်း ႁူဝ်မၼ်း ယူႇတီႈလိၼ်ၶႃႈဢေႃႈ။ ႁၢၵ်ႈမၼ်း ႁူဝ်မၼ်း ယူႇတီႈလိၼ်ၶႃႈ တူၼ်ႈမႆႉၼႆႉ။ တူၼ်ႈမႆႉယႂ်ႇၵေႃႈ ႁၢၵ်ႈမၼ်းယႂ်ႇ၊ တူၼ်ႈမႆႉသုင်ၵေႃႈ ႁၢၵ်ႈမၼ်းယၢင်ႇလိုၵ်ႉ၊ ႁၢၵ်ႈမၼ်းမၼ်ႈၵိုမ်းလီ။ ၵေႃႈၸိူင်ႉၼၼ်လႄႈ ပေႃႈမႄႈၵူၼ်းၼႆႉ လူဝ်ႇလႆႈၼွၼ်းၸၼ်ႉၼိုင်ႈ ပႂ်ႉတီႈငဝ်ႈမႆႉ။ ပေႃးၶိုၼ်ႈမိူဝ်းၼွၼ်းၸၼ်ႉသွင် ၸၼ်ႉသၢမ် ၸၼ်ႉသီႇၼႆႉ ပွင်ႇဝႃႈ ၼွၼ်းတီႈၵိင်ႇမႆႉ ၼွၼ်းတီႈဝႂ်မႆႉၼႃႇ။ ၸိူင်ႉၼၼ် ၸင်ႇလုၵ်ႈလၢင်းဝႃႈငၢႆႈထွမ်ႇၵႂၢမ်း။ ပေႃးႁဝ်းဢဝ်လုၵ်ႈလၢင်းႁဝ်းၼွၼ်းတၢင်းသုင် ပေႃႈမႄႈၼွၼ်းၸၼ်ႉၼိုင်ႈၼႆႉ လုၵ်ႈလၢင်းတေၸွႆႈပေႃႈမႄႈႁဵတ်းၵၢၼ်ႁဵတ်းငၢၼ်း။ ပေႃးႁဝ်းဢဝ်လုၵ်ႈဢွၼ်ႇၼွၼ်းၸၼ်ႉတႂ်ႈ ပေႃႈမႄႈမိူဝ်းၼွၼ်းၸၼ်ႉၼိူဝ် ပေႃႈမႄႈတေလႆႈပဵၼ်ၶႃႈလုၵ်ႈလၢင်း ႁဵတ်းလဵင်ႉလုၵ်ႈလၢင်း။ လုၵ်ႈလၢင်းၼႆႉ ဝႃႈယၢပ်ႇသွၼ်ယၢပ်ႇ တိုဝ်ႉ လိူင်ႇၸိူင်ႉ ၸိူင်ႉၼႆ ၼၼ်ႉၼႆႉ ၽိတ်းယွၼ်ႉတီႈၼွၼ်းၶႃႈ။ ၶေႃႈထီႉၸဵတ်းၶႃႈ။ ၶေႃႈထီႉၸဵတ်း ၼႂ်းႁိူၼ်းႁဝ်းၼႆႉ တေႁဵတ်းႁႂ်ႈၵူၼ်းၸၢႆး ႁူဝ်ၼႃႈၼႃႈႁိူၼ်း တေႁဵတ်းႁႂ်ႈ ပေႃႈၸဝ်ႈႁိူၼ်း ငဝ်ႈႁိူၼ်း မီးဢမ်းၼၢတ်ႈ မီးပႃႇရမီႇႁႃႉ၊ ဢမ်ႇၼၼ်ၵေႃႈ တေႁႂ်ႈၽူႈယိင်း ဢႃႇယုယႂ်ႇလိူဝ်ပိူၼ်ႈ မီးပႃႇရမီႇႁႃႉၼႆ ယူႇတီႈႁဝ်း ဝႆႉၶူဝ်း ဝႆႉလဵင်း ၼႂ်းၵၢင်ႁိူၼ်းၶႃႈ။ သင်ဝႃႈ ႁဝ်းလုၵ်ႉတၢင်းၼွၵ်ႈႁိူၼ်း ပႆၶဝ်ႈႁိူၼ်း လႄႈ လႆႈပႆၽၢႆႇၶႂႃယၢဝ်းယၢဝ်း ပေႃးၼႆၵေႃႈ ၵူၼ်းၼႂ်းႁိူၼ်းလင်ၼၼ်ႉ ၽူႈၸၢႆး မီးဢမ်းၼၢတ်ႈ မီးပႃႇရမီႇ၊ လၢတ်ႈသင်ၵေႃႈ မီးဢမ်းၼၢတ်ႈ မီးပႃႇရမီႇ၊ မီးဢမ်းၼၢတ်ႈပုတ်းၶၢတ်ႇ တီႈၽူႈၸၢႆးၶႃႈ။ ၵူၺ်းၵႃႈ သင်ဝႃႈ လုၵ်ႉတၢင်းၼွၵ်ႈၶဝ်ႈႁိူၼ်းမႃးလႄႈ လႆႈပႆၽၢႆႇသၢႆႉယၢဝ်းယၢဝ်းၵႂႃႇ ပေႃးၼႆၸိုင် ၼႂ်းႁိူၼ်းလင်ၼၼ်ႉ ၽူႈၸၢႆးဢမ်ႇမီးဢမ်းၼၢတ်ႈသင်ယဝ်ႉ၊ ၽူႈယိင်းမီးဢမ်းၼၢတ်ႈတဵမ်တဵမ်ၶႃႈ။ လၢတ်ႈသင် တႅပ်းတတ်းသင်ၵေႃႈ တေလႆႈတိူင်ႇပၢင်ႇၽူႈယိင်း၊ တေလႆႈထၢမ်ၵၢင်ၸႂ်ၽူႈယိင်း၊ ယွၼ်ႉဝႃႈ ၽူႈယိင်းမီးဢမ်းၼၢတ်ႈ မီးပႃႇရမီႇၶႃႈ။ ဢၼ်ၼႆႉၵေႃႈ တေၸတ်းႁိူၼ်း ႁႂ်ႈၽူႈၸၢႆးမီးဢမ်းၼၢတ်ႈႁႃႉ၊ တေၸတ်းႁိူၼ်း ႁႂ်ႈၽူႈယိင်းမီးဢမ်းၼၢတ်ႈႁႃႉၼႆ ယူႇတီႈႁဝ်းၶႃႈဝႆႉၶူဝ်းၶွင် ၼႂ်းႁိူၼ်းၶႃႈ။ ပေႃးႁဝ်းၶႃႈဝႆႉ ၵိတ်ႇၶႂၢင်သဵၼ်ႈတၢင်း ၶဝ်ႈမႃးၵေႃႈ ပဵၼ်သုၵ်ႉပဵၼ်သၵ်ႉ၊ ဝႆႉၵၸၢၵ်ႇၵၸၢႆ ဢမ်ႇၸုဢမ်ႇတုမ် ဢမ်ႇပဵၼ်တီႈပဵၼ်တၢင်း ပေႃးၼႆ ႁိူၼ်းၼၼ်ႉၵေႃႈ မၼ်းမီးလၢပ်ႈၶႃႈ။ ႁိူၼ်းၼႆႉ ပေႃးႁႂ်ႈမီးလၢပ်ႈၼႆ မၼ်းလူဝ်ႇလႆႈမူတ်းသႂ် ယဝ်ႉၵေႃႈ လူဝ်ႇလႆႈမီးသၢႆလႅင်းပဵင်းပေႃးၶႃႈ။ ၶေႃႈထီႉပႅတ်ႇၶႃႈ၊ ၶေႃႈထီႉပႅတ်ႇ ၶေႃႈထီႉပႅတ်ႇ မုင်းလဵၵ်းပွင်ႇၶႃႈၼေႃႈ၊ မုင်းလဵၵ်းပွင်ႇ။ ပေႃးဝႃႈမီး ၵႆႉၵႆႉမီးၼႃႇ လုင်းသြႃႇၵေႃႈ ၵႆႉၵႂႃႇႁၼ်ယူႇ။ လဵၵ်းၼႆႉ ပဵၼ်လဵၵ်းသႂ်ၶႃႈၼႃႇ၊ လဵၵ်းၼႆႉ ပဵၼ်လဵၵ်းသႂ်။ ၵၢင်ၶိုၼ်းၵေႃႈလႅင်း ၵၢင်ဝၼ်းၵေႃႈလႅင်းၶႃႈ၊ မၼ်းပဵၼ်လဵၵ်းသႂ်။ လဵၵ်းဢၼ်မုင်းႁိူၼ်းၼႆႉ မၼ်းမီးဢၼ်သႂ်ၶႃႈၼႃႇ။ ဢၼ်ၼႆႉၼႆႉ ပဵၼ်ၵူၼ်းၵႆႉ ႁႃငိုၼ်းတင်းၸူဝ်ႈတင်းၸၢတ်ႈပၢၼ်ၵေႃႈ ဢမ်ႇပဵၼ်သထေးလႆႈ။ ပေႃးဝႃႈႁိူၼ်းၽႂ် မုင်းလဵၵ်းသႂ်ၵေႃႈ ႁႂ်ႈၵွၵ်းပႅတ်ႈလဵၵ်းသႂ်၊ ႁႂ်ႈဢဝ်လဵၵ်း မဵဝ်းပိူၼ်ႈမုင်းႁိူၼ်းၼၼ်ႉမႃးမုင်းၼႃႇ၊ ယႃႇပေဢဝ်ဢၼ်သႂ်သႂ်ၼႃႇ။ လဵၵ်းသႂ် လဵၵ်းသႂ်ဢၼ်တီႈလႅင်းတင်းဝၼ်းတင်းၶိုၼ်းၼၼ်ႉ ဢမ်ႇလီဢဝ်မုင်းႁိူၼ်းလႃးလႃး။ ႁႃငိုၼ်းတင်းၸၢတ်ႈတင်းပၢၼ်ၵေႃႈ ဢမ်ႇမီးလႆႈ။ ၶေႃႈထီႉၵဝ်ႈ ၶေႃႈထီႉၵဝ်ႈၼႆႉ ၼႃႈၽြႃး ၽြႃးပဵၼ်ၸဝ်ႈ ဢၼ်ႁဝ်းမႃးၵူဝ်းၵႆႇၼႆႉ ဢမ်ႇလီဝၢႆႇၵႂႃႇၸူး ထၢင်ၽၢႆလူင်လႃးလႃး။ ၶဵင်ႇၽြႃး လႄႈတင်းၽႃထၢင်ၽၢႆလူင် ဢမ်ႇလီဝႆႉၵိုၵ်းၵၼ်ၶႃႈ၊ ဢမ်ႇလီဝႆႉၸပ်းၵၼ်လႃးလႃး။ ႁႂ်ႈလႆႈသတိလီလီၼႃႇ။ ၽြႃးပဵၼ်ၸဝ်ႈ ပဵၼ်ထၢတ်ႈၾႆး၊ ထၢင်ၽၢႆလူင် ပဵၼ်ထၢတ်ႈၼမ်ႉ၊ ၶဝ်တေၽိတ်းၵၼ်။ ထၢတ်ႈႁႃႈထၢတ်ႈၼၼ်ႉ တေယႃႉၵၼ်ၶႃႈ၊ ထၢတ်ႈၼၼ်ႉတေလူႉလႅဝ်ၵႂႃႇ။ ႁဝ်းၵူဝ်းၵႆႇၽြႃးၵေႃႈ တေဢမ်ႇမီးဢၵျူဝ်း ၵွပ်ႈပိူဝ်ႈထၢတ်ႈၶဝ်လူႉလႅဝ်ၼႃႇ။ ပေႃးၸိူင်ႉၼၼ် တေဝႆႈၽြႃး ယႃႇပေဝႆႉၸပ်းထၢင်ၽၢႆ၊ ယႃႇပေဝၢႆႇၸူးထၢင်ၽၢႆလႃးလႃးၼႃႇၶႃႈၼေႃႈ။ ၶေႃႈထီႉ 10 ႁၢမ်ႈဢဝ်ၽြႃးဝႆႉၼိူဝ်ႁူဝ်ၽၵ်းတူ။ ၵႆႉၵႆႉႁၼ်ၵူၼ်းမၢင်ၵေႃႉ ဢဝ်ၽြႃးဝႆႉၼိူဝ်ႁူဝ်ၽၵ်းတူ ပႆၵႂႃႇပႆမႃး တၢင်းတႂ်ႈၶဵင်ႇၽြႃး ပႆၶဝ်ႈပႆဢွၵ်ႇ ၼၼ်ႉ ဢမ်ႇလီလႃးလႃး၊ ၼၼ်ႉၵေႃႈၽိတ်းၶႃႈ။ ဢဝ်ၽြႃးဝႆႉၼိူဝ်ႁူဝ်ၽၵ်းတူၼႆႉ ၽိတ်းၶႃႈ။ ပေႃးဝႃႈၽြႃးပဵၼ်ၸဝ်ႈၼႆႉ မီးၽီပႂ်ႉ မီးၽုင်းတၶူဝ်းယႂ်ႇၼႃႇ၊ မီးၽုင်းတၶူဝ်းယႂ်ႇ။ ပေႃးဝႃႈဝႆႉၼႆ လူဝ်ႇလႆႈဝႆႉတီႈ ၵတ်းၵတ်းယဵၼ်ယဵၼ်၊ ႁွင်ႈၽြႃးဢၼ်ဝႃႈၼၼ်ႉ လူဝ်ႇမီးႁင်းၵူၺ်း၊ ၶဵင်ႇၽြႃးဢၼ်ဝႃႈၼၼ်ႉ လူဝ်ႇမီးႁင်းၵူၺ်း၊ ဢမ်ႇလူဝ်ႇလႆႈမီးဢၼ်တူင်ႉၼိုင်လႃးလႃးၼႃႇ။ ပေႃးဝႃႈဝႆႉၼိူဝ်ႁူဝ်ၽၵ်းတူ ပေႃးၼႆ လွင်ႈတူင်ႉၼိုင်မီးတႃႇသေႇ၊ ၵွပ်ႈပိူဝ်ႈၵူၼ်းႁဝ်း ပႆၵႂႃႇပႆမႃး ပႆၶဝ်ႈပႆဢွၵ်ႇ ႁူးၽၵ်းတူ။ ပေႃးႁဝ်းသမ်ႉဢဝ်ၽြႃးဝႆႉၼိူဝ်ႁူဝ်ၽၵ်းတူ ပေႃးၼႆ ဢၼ်ၼၼ်ႉၽိတ်းၶႃႈဢေႃႈ။ ႁႄႇလူဝ်ႇၶႃႈ။ ဢေႃႈ ပႆႇဝႃႈႁိုဝ်ၼေႃႈ၊ ၸၢႆးၵေႃႉၼေႃႈ။ ဢေႃႈၶႃႈ ၶႃႈ ၵမ်း ၵမ်း ၵမ်း။ ၵမ်း သႃႇထု ၶိုၼ်းတိုၵ်ႉထၢႆႇထွတ်ႈသူတ်းၼႃႇ။ ၵိၼ်ဢွၼ်တၢင်းၼႃႇ ၵိၼ်ဢွၼ်တၢင်းၼႃႇ။ ၶေႃႈထီႉ 11 ၶႃႈ။ ၶေႃႈထီႉ 11 ႁၢမ်ႈဢဝ်ၽြႃးဝႆႉတႂ်ႈၶိုဝ်ႇ တႂ်ႈတူင်ဢႃႈၼႃႇ။ ပေႃးဝႃႈ ၶဵင်ႇၽြႃး ႁဵတ်းသႂ်ႇတီႈသဝ်ႁိူၼ်း ႁႄႉလႄႈ သိုဝ်ႈၶိုဝ်ႇ သိုဝ်ႈတူင်ႁိူၼ်း သိုဝ်ႈၶိုဝ်ႇႁိူၼ်း သိုဝ်ႈၶိုဝ်ႇ သိုဝ်ႈတူင်ႁိူၼ်းၼႆႉ ဢမ်ႇလီလႃးလႃးၶႃႈ။ ဢၼ်ၼႆႉၽိတ်းၶႃႈၼႃႇ။ ပေႃးၽႂ်ႁဵတ်းၼႆၵေႃႈ ႁႂ်ႈယႃႉၶဵင်ႇၽြႃး ႁႄႉလႄႈ ၵႂႃႇႁဵတ်းတီႈမႂ်ႇၼႃႇ။ ယႃႇပေႁဵတ်းၶဵင်ႇၽြႃး ၵိုၵ်းၶႂ်ႈတီႈသဝ်ႁိူၼ်း ႁႄႉလႄႈ ၽြႃးပဵၼ်ၸဝ်ႈလႆႈၼင်ႈတႂ်ႈၶိုဝ်ႇ တႂ်ႈတူင်ႁိူၼ်း တႂ်ႈၶိုဝ်ႇႁိူၼ်းၼႆႉ ဢမ်ႇလီလႃးလႃး။ ဢၼ်ၼႆႉၽိတ်း ၽိတ်းတႄႉတႄႉၶႃႈ။ မၼ်းတေပႃးႁဝ်းတုၵ်ႉၶ တင်းႁိူၼ်းတင်းယေးၶႃႈဢေႃႈ။ ၶေႃႈထီႉ 11 ႁိူၼ်းဢၼ်မီးႁူးပွင်ႇ မီးႁူးပွင်ႇ ပူင်းပွင်ႇတီႈပိုၼ်ႉ ၵေႃႈတေပဵၼ်ယေႃးၵႃႇ ၽၢႆႇတႂ်ႈဢႅဝ်လူင်းတႂ်ႈ၊ ပူင်းပွင်ႇတီႈၽၢႆႇၼိူဝ်ႁူဝ် ၶိုၼ်ႈမိူဝ်းတၢင်းၼိူဝ် ၵေႃႈတေပဵၼ်ယေႃးၵႃႇ ၼႂ်းတူဝ်ၼႂ်းၶိင်း။ ဢၼ်ၼႆႉၵေႃႈ ႁႂ်ႈတူၺ်းႁိူၼ်းၽႂ်ႁိူၼ်းမၼ်း ယႃႇႁႂ်ႈမီးႁူးပွင်ႇလႃးလႃးၼေႃႈ။ ၶေႃႈထီႉ 12 ထၢတ်ႈႁႃႈထၢတ်ႈ ၸၢင်ႈလူႉလႅဝ်။ သွင်ႇၾႆး တေလႆႈမီးတၢင်းလင်ႁိူၼ်း သုတ်းသုတ်းၶႃႈၼႃႇ။ သွင်ႇၾႆးၽႂ်သွင်ႇၾႆးမၼ်း ႁႂ်ႈဝႆႉတၢင်းလင်ႁိူၼ်း သုတ်းသုတ်း၊ ယႃႇပေဝႆႉတၢင်းၼႃႈႁိူၼ်းၶႃႈၼႃႇ။ ပေႃးဝႆႉသွင်ႇၾႆးတၢင်းၼႃႈႁိူၼ်းၵေႃႈ ၽိတ်းၶႃႈ။ မၼ်းပဵၼ်ထၢတ်ႈ ႁႃႈထၢတ်ႈၶႃႈၼႃႇ။ ထၢတ်ႈလူႉၶႃႈ။ ထၢတ်ႈတႆးဝႃႈ ထၢတ်ႈလေးပႃးၼေႃႈ၊ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼႃႇ။ ၼႂ်းသီႇထၢတ်ႈ ယင်းမီးထႅင်ႈထၢတ်ႈၶမ်းထႅင်ႈၼႃႇ။ ၵမ်းၼႆႉသမ်ႉ ၶေႃႈထီႉ 13 ၽြႃးပဵၼ်ၸဝ်ႈ ဢမ်ႇလီဢဝ်ၶဝ်ႈၼႂ်းႁွင်ႈၼွၼ်း၊ ဢမ်ႇလီဝႆႉၼႂ်းႁွင်ႈၼွၼ်းလႃးလႃး ၼႆၶႃႈ။ ၼႂ်းႁွင်ႈတီႈႁဝ်းၼွၼ်းၼႆႉ ယႃႇပေဝႆႉၽြႃးၼႃႇ။ ၽြႃးပဵၼ်ၸဝ်ႈ မီးၽုင်းတၶူဝ်း။ ၵူၼ်းႁဝ်းၼႆႉ ပေႃးၼွၼ်းၼႆ ၼွၼ်းၶူၼ်ၼႆႉ ၼွၼ်းၶူတ်း ၼွၼ်းလပ်းၵႂႃႇၼႆႉ ဢမ်ႇႁူႉတူဝ်ၶႃႈလူးၼေႃႈ။ ၼွၼ်းၶူၼ်ၵေႃႈ တေၵႂႃႇယႃႉသမႃႇထိၽြႃးပဵၼ်ၸဝ်ႈ။ ၼွၼ်းႁေၵေႃႈ ၼွၼ်းႁၢႆႉၸိူင်ႉၼႆၼေႃႈ။ မၼ်းဢမ်ႇၵိုင်ႇလႅပ်ႈတင်းၽြႃးပဵၼ်ၸဝ်ႈမျၢတ်ႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းႁွင်ႈၼွၼ်းၼႆႉ ႁၢမ်ႈဢဝ်ၽြႃးၶဝ်ႈဝႆႉၼႃႇ။ ၼႂ်းႁွင်ႈၼွၼ်း ႁၢမ်ႈဢဝ်ဝႆႉၽြႃး ႁၢမ်ႈဝႆႉၽြႃးၼႃႇ။ ၶဵင်ႇၽြႃး ၶေႃႈထီႉ 14 ၶႃႈ။ ၶေႃႈထီႉ 14 ၶဵင်ႇၽြႃးၼႆႉ လူဝ်ႇလႆႈၸဵတ်ႉထူလုမ်းလႃး မူတ်းသႂ်တႃႇသေႇ လႄႈ မီးသၢႆလႅင်း ၼၼ်ႉၸင်ႇ ၽြႃးပဵၼ်ၸဝ်ႈ မီးၽုင်းတၶူဝ်း ၼႆၶႃႈဝႃႈ။ ၽြႃးပဵၼ်ၸဝ်ႈ တေလႆႈမီးၽုင်းတၶူဝ်း၊ ၶဵင်ႇၽြႃး တေလႆႈမူတ်းသႂ် လႄႈ မီးသၢႆလႅင်း။ ယႃႇႁႂ်ႈမီးလွင်ႈလပ်းသိင်ႇၼႃႇ။ ၶဵင်ႇၽြႃးၼႆႉ ယႃႇႁႂ်ႈလပ်းသိင်ႇ၊ ႁႂ်ႈမီးသၢႆလႅင်းပဵင်းပေႃး လႄႈ ႁႂ်ႈမီးလွင်ႈမူတ်းသႂ် ၸင်ႇၵွႆႈမီးၽုင်းတၶူဝ်း။ ၶေႃႈထီႉ 15 ၶဵင်ႇၽြႃးတၢင်းသုင် ႁႂ်ႈပဵင်းဢူၵ်းၼႃႇ၊ ပဵင်းဢူၵ်းၽႂ် ပဵင်းဢူၵ်း ဢူၵ်းၽႂ်ဢူၵ်းမၼ်းၼၼ်ႉၼႃႇ၊ ပိူၼ်ႈဝႃႈ ပဵင်းဢူၵ်းပဵင်းၸႂ်ၼေႃႈ။ ၶေႃႈထီႉ 16 ၸဝ်ႈၽြႃးၼႆႉ လူဝ်ႇလႆႈၵိၵ်ႈၼႃႇ၊ ၸဝ်ႈၽြႃးၼႆႉ လူဝ်ႇလႆႈၵိၵ်ႈ။ မီးသၢမ်ၸဝ်ႈ မီးၼိုင်ႈၸဝ်ႈ မီးႁႃႈၸဝ်ႈ မီးၸဵတ်းၸဝ်ႈ မီးၵဝ်ႈၸဝ်ႈ ႁႂ်ႈပဵၼ်တူဝ်ၵိၵ်ႈၼႃႇ။ ပေႃးတႆႈတဵၼ်းလူႇၽြႃးပဵၼ်ၸဝ်ႈၵေႃႈ တႆႈသၢမ်တူၼ်ၼႃႇ၊ မၼ်းပဵၼ်ဢၼ်ၵိၵ်ႈၼႃႇ။ လူဝ်ႇလႆႈၵိၵ်ႈၵႃႈ ၽြႃးပဵၼ်ၸဝ်ႈၼႆႉ။ သၢမ်တူၼ်ၼႃႇ၊ တႆႈသၢမ်တူၼ်၊ တဵၼ်းႁွမ်ၵေႃႈသၢမ်တူၼ်၊ တဵၼ်းၽႅဝ်တႅင်ႇၵေႃႈသၢမ်တူၼ်ၵႃႈ။ ၶေႃႈထီႉ 17 ၼႂ်းသွင်ႇၾႆး ႁႂ်ႈယူႇတၢင်းလင်ႁိူၼ်းသုတ်းသုတ်း ၼၼ်ႉၸင်ႇၵွႆႈထုၵ်ႇမႅၼ်ႈ။ သွင်ႇၾႆးလူဝ်ႇလႆႈယူႇၸၼ်ႉတႂ်ႈ၊ သင်ဝႃႈမီးႁိူၼ်းလၢႆလၢႆၸၼ်ႉၵေႃႈ သွင်ႇၾႆးလူဝ်ႇလႆႈဝႆႉၸၼ်ႉတႂ်ႈၼၼ်ႉၵူၺ်း၊ ယူႇတၢင်းလင်ႁိူၼ်းသုတ်းသုတ်းၶႃႈ။ ၶေႃႈထီႉ 18 ၽၵ်းတူႁိူၼ်း လမ်ႇလွင်ႈလိူဝ်ပိူၼ်ႈ၊ ၽၵ်းတူႁိူၼ်း လမ်ႇလွင်ႈတႄႉတႄႉ။ ၵွပ်ႈပိူဝ်ႈဝႃႈ ၽၵ်းတူႁိူၼ်း ပေႃးၽုၺ်ႇၶဝ်ႈ တေလႆႈလူမ်းၶဝ်ႈႁိူၼ်းၵူႈဝၼ်း။ လူမ်းဢၼ်ၶဝ်ႈႁိူၼ်းၼၼ်ႉ ပဵၼ်လၢပ်ႈ လၢပ်ႈငိုၼ်းၶမ်း ၵူႈမဵဝ်းမဵဝ်းၵေႃႈ ၶဝ်ႈမႃးၸွမ်းလူမ်း ဢၼ်ႁဝ်းၽုၺ်ႇၽၵ်းတူၶဝ်ႈၼၼ်ႉယဝ်ႉ။ တၢင်းၼႃႈႁိူၼ်း သိုဝ်ႈၽၵ်းတူႁိူၼ်းႁဝ်း ယႃႇႁႂ်ႈမီးတူၼ်ႈမႆႉ ယႃႇႁႂ်ႈမီးၵွင်ယုၵ်းယၵ်း ယႃႇႁႂ်ႈမီးၵွင်မႆႉ ယႃႇႁႂ်ႈမီးၵွင်မၢၵ်ႇႁိၼ် ယႃႇႁႂ်ႈမီးမဵဝ်းဢၼ်ၵိတ်ႇၶႂၢင် သိုဝ်ႈၽၵ်းတူၼၼ်ႉ ယႃႇႁႂ်ႈမီးလႃးလႃး။ ႁႂ်ႈတူၺ်း သိုဝ်ႈၽၵ်းတူလူင်ႁဝ်း ၵူႈတႃႇသေႇတႃႉ။ ပေႃးႁဝ်းၽုၺ်ႇၽၵ်းတူလူင်ၼႆႉ ႁႂ်ႈႁဝ်းတူၺ်းဝႃႈ ၼႃႈႁိူၼ်းႁဝ်းၼႆႉ သိုဝ်ႈၽၵ်းတူလူင်ၼႆႉ မီးဢီႈသင်ၼႆၼႃႇ။ ပေႃးမၼ်းမီးဢၼ်ၵိတ်ႇၶႂၢင် ဢၼ်ၸၢင်ႈလပ်ႉ မိူၼ်ၼင်ႇတူၼ်ႈမႆႉလူင် ၵွင်မၢၵ်ႇႁိၼ် ၵွင်မႆႉ ၵွင်ယုၵ်းယၵ်း ၸိူဝ်းၼႆႉ လူဝ်ႇလႆႈၶၢႆႉပႅတ်ႈၼႃႇ။ ၶေႃႈထီႉ 19 ပေႃးၽႂ်ၼွၼ်းသိုဝ်ႈၽၵ်းတူၼႆႉ တေပဵၼ်ယေႃးၵႃႇ။ သင်ဝႃႈ ၵေႃႉႁူဝ်သိုဝ်ႈၽၵ်းတူၵေႃႈ တေပဵၼ်ယေႃးၵႃႇတီႈႁူဝ်။ သင်ဝႃႈ တူဝ်သိုဝ်ႈၽၵ်းတူၵေႃႈ ပဵၼ်သိုဝ်ႈတူဝ်။ ပွတ်းတႂ်ႈသိုဝ်ႈၽၵ်းတူၵေႃႈ တေပဵၼ်ယေႃးၵႃႇပွတ်းတႂ်ႈ။ ၼၼ်ႉ ႁၢမ်ႈၼွၼ်းသိုဝ်ႈၽၵ်းတူၼႃႇ၊ ႁၢမ်ႈၼွၼ်းသိုဝ်ႈၽၵ်းတူ။ သိုဝ်ႈတီႈလႂ် ပဵၼ်ယေႃးၵႃႇတီႈၼၼ်ႈၼႃႇၶႃႈၼေႃႈ။ ၶေႃႈထီႉ 20 ၽၵ်းတူလူင် ၼႃႈႁိူၼ်း လူဝ်ႇလႆႈၽုၺ်ႇၶဝ်ႈ၊ ၽၵ်းတူလင် တၢင်းလင်သုတ်း လူဝ်ႇလႆႈၽုၺ်ႇဢွၵ်ႇ။ ယဝ်ႉၵေႃႈ ၽၵ်းတူၼႆႉ လူဝ်ႇလႆႈမီးႁိူၵ်ႇၽၵ်းတူၼႃႇ ၸင်ႇၵွႆႈမႅၼ်ႈမဵဝ်းမၼ်းၼႃႇ။ ၽၵ်းတူၼႃႈႁိူၼ်းၵေႃႈ လူဝ်ႇလႆႈမီးႁိူၵ်ႇ၊ ၽၵ်းတူလင်ႁိူၼ်းၵေႃႈ လူဝ်ႇလႆႈမီးႁိူၵ်ႇၼႃႇ။ ၶေႃႈထီႉ 20 ၽၵ်းတူလူဝ်ႇလႆႈၽုၺ်ႇၶဝ်ႈ၊ ၽၵ်းတူလူင် ၼႃႈႁိူၼ်း လူဝ်ႇလႆႈၽုၺ်ႇၶဝ်ႈ၊ ၽၵ်းတူလင်ႁိူၼ်း လူဝ်ႇလႆႈၽုၺ်ႇဢွၵ်ႇ။ ၶေႃႈထီႉ 21 ၽၵ်းတူၼႃႈႁိူၼ်း လႄႈ ၽၵ်းတူလင်ႁိူၼ်း သွင်တီႈၼႆႉ ႁႂ်ႈမီးႁိူၵ်ႇ။ ၶေႃႈထီႉ 22 ႁိူၼ်းလူဝ်ႇမီးလွင်ႈမူတ်းသႂ်၊ လူဝ်ႇမီးသၢႆလႅင်းပဵင်းပေႃး လႄႈ ႁွင်ႈတီႈၼွၼ်း လမ်ႇလွင်ႈ ပုၼ်ႈတႃႇပၢႆးမၢၵ်ႈမီး လႄႈ ပၢႆးယူႇလီ။ ၼႂ်းႁွင်ႈတီႈၼွၼ်းၼၼ်ႉ လူဝ်ႇလႆႈမီးတဵင်းၼွၼ်း၊ လူဝ်ႇလႆႈမီးၵူႇတီႈၼွၼ်းမဵဝ်းလဵဝ်ၵူၺ်း။ ၼႂ်းတီႈၼွၼ်း ဢမ်ႇလီဝႆႉတူႈသိူဝ်ႈၶူဝ်း တူႈသိူဝ်ႈၽႃႈ ပေႇတူဝ်ႇဝႆႉၶူဝ်းလဵင်း တိူၵ်ႈၵဵပ်းၶူဝ်းၶွင် တိူၵ်ႈၵဵပ်းၶူဝ်းလဵင်း ဢမ်ႇလီဝႆႉၼႂ်းႁွင်ႈၼွၼ်းလႃးလႃး။ ၼႂ်းႁွင်ႈၼွၼ်းၼၼ်ႉ လူဝ်ႇလႆႈမီးၵူႇတီႈၼွၼ်း လႄႈ ၽႃႈၵၢင်ယုင်း ဢၼ်တေတီႈၼွၼ်း ဢၼ်လႆႈပေႃးၼွၼ်း လီလီၼၼ်ႉၵူၺ်း။ ၼႂ်းႁွင်ႈၼွၼ်းၼႆႉ ပေႃးၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီးၼႆႉ ဢမ်ႇလူဝ်ႇလႆႈဝႆႉသင်သေမဵဝ်း၊ လူဝ်ႇလႆႈမီးၵူႇတီႈၼွၼ်း လႄႈ ၽႃႈၵၢင်ယုင်း ၽႃႈႁူမ်ႇၶူဝ်းၼွၼ်း လႄႈ ႁဵတ်းႁႂ်ႈမူတ်းသႂ်။ တီႈၼွၼ်းဢမ်ႇလူဝ်ႇၵႂၢင်ႈၼႃႇ၊ ႁွင်ႈတီႈၼွၼ်းၼႆႉ ဢမ်ႇလူဝ်ႇၵႂၢင်ႈ၊ လူဝ်ႇၵႅပ်ႈၵႅပ်ႈၵူၺ်း။ ၵူၺ်းၵႃႈ ယႃႇပေဝႆႉလေႃးလႄး ၶူဝ်းလဵင်းလႃးလႃး။ တိၼ်တီႈၼွၼ်း ဢမ်ႇလီဝႆႉတူႈၶူဝ်း တိူၵ်ႈၶူဝ်း၊ ႁူဝ်တီႈၼွၼ်း ဢမ်ႇလီဝႆႉတူႈၶူဝ်း တိူၵ်ႈၶူဝ်း၊ ၶၢင်ႈတီႈၼွၼ်းၵေႃႈ ဢမ်ႇလီဝႆႉ။ တီႈၼွၼ်း ႁႂ်ႈမီးၵူႇတီႈၼွၼ်း မဵဝ်းလဵဝ် လႄႈ ၽႃႈၵၢင်ယုင်းၵူၺ်း ၼႆႉၸင်ႇမႅၼ်ႈမဵဝ်းမၼ်းၼႃႇၶႃႈ။ တီႈၼွၼ်း တႃႇတေပဵၼ်သထေးၼႆႉၼေႃႈ။ ၶေႃႈထီႉ 23 တႆႈတဵၼ်းႁွမ်ၽြႃး တဵၼ်းၽဵဝ်ႈတႅင်ႇ ႁႂ်ႈတႆႈသၢမ်တူၼ်ႈ။ ၵူၺ်းၵႃႈ ပေႃးဝႆႈၼၵႃးၼႆႉၶႃႈဝႃႈ ပေႃးဝႆႈၼၵႃးၼႆႉ ႁႂ်ႈတႆႈၸဵတ်းတူၼ်ႈ။ ပေႃးဝႃႈ ၼႂ်းၵျၢမ်းလေႃးၵၼႆႉ တႅမ်ႈဝႃႈ ၽၵ်း ပေႃးႁဝ်းလုၵ်ႉတီႈၼႃႈႁိူၼ်း ဝၢႆႇၶဝ်ႈႁိူၼ်းၼေႃႈ၊ ပေႃးႁဝ်းလုၵ်ႉတၢင်းၼွၵ်ႈႁိူၼ်းၼႆႉ ဝၢႆႇၶဝ်ႈႁိူၼ်း ၽၢႆႇၶႂႃမိုဝ်းၼႆႉ ၼၵႃးပႂ်ႉၶႃႈဝႃႈ။ ပေႃးတႆႈတဵၼ်းႁွမ် ၽၢႆႇၶႂႃမိုဝ်း ဝႆႈၼၵႃးၼႆႉ တႆႈၸဵတ်းတူၼ်ႈၼႃႇ၊ တႆႈၸဵတ်းတူၼ်ႈ။ ပေႃးႁဝ်းလုၵ်ႉတီႈၼႃႈႁိူၼ်း ဝၢႆႇၼႃႈၶဝ်ႈႁိူၼ်း ၽၢႆႇသၢႆႉမိုဝ်းၼႆႉ ပဵၼ်သိူဝ်ၽိူၵ်ႇပႂ်ႉၼႃႇၶႃႈ။ ပေႃးသိူဝ်ၽိူၵ်ႇပႂ်ႉၵေႃႈ ပေႃးဝႃႈတႆႈတဵၼ်းႁွမ် ဝႆႈၽီႁိူၼ်း ၽၢႆႇသၢႆႉ ႁႂ်ႈတႆႈ 15 တူၼ်ႈ၊ 15 တူၼ်ႈၼႆႉ ဝႆႈသိူဝ်ၽိူၵ်ႇ၊ ပေႃးတႆႈၸဵတ်းတူၼ်ႈၼႆႉ ဝႆႈၼၵႃးၼႃႇၶႃႈ။ သင်ဝႃႈတႆႈတဵၼ်းႁွမ်ၽၢႆႇၶႂႃ ႁႂ်ႈတႆႈၸဵတ်းတူၼ်ႈ၊ သင်ဝႃႈတႆႈတဵၼ်းႁွမ် ဝႆႈၽၢႆႇသၢႆႉ ႁႂ်ႈတႆႈ 15 တူၼ်ႈ။ ၽၢႆႇသၢႆႉမီးသိူဝ်ၽိူၵ်ႇ၊ ၽၢႆႇၶႂႃမီးၼၵႃးၼႃႇ။ တၢင်းလင်ႁိူၼ်းမီးတဝ်ႇ၊ ၼႃႈႁိူၼ်းမီးၼူၵ်ႉႁၢင်ႇသႃႇၼႃႇၶႃႈ။ ႁိူၼ်းၼႆႉပဵၼ်ၸိူင်ႉၼႆဝႆႉ ပုင်ႇၸၢမ်ႇၼႃႇ။ 24 ၼႃႇ၊ 24 ၼႂ်းႁိူၼ်းၼႆႉ လူဝ်ႇလႆႈသိုဝ်ႉၵိူဝ်မႃးဝႆႉႁႃႈတီႈ ပဵၼ်ႁႃႈထၢတ်ႈၶႃႈ။ ၵိူဝ်ၼႆႉ သႂ်ႇဝၢၼ်ႇႁႂ်ႈဝႆႉၵၢင်ႁိူၼ်းတီႈၼိုင်ႈ၊ ယဝ်ႉၵေႃႈ ၵိူဝ်ၼႆႉဝႆႉ သီႇၸဵင်ႇႁိူၼ်းၵေႃႈလႆႈ။ ဝႆႉတၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်း ႁဵတ်းၼႆၵေႃႈလႆႈ၊ ဝႆႉၸွမ်းၸဵင်ႇ ပဵၼ်သီႇၸဵင်ႇၵေႃႈလႆႈၼႆၶႃႈဝႃႈ။ ၵိူဝ်ၼႆႉ ၵႄႈဢၼ်ပိူၼ်ႈႁဵတ်းဢမ်ႇလီ ဢၼ်ပိူၼ်ႈမႆႈၶဝ်ႈဢမ်ႇထုၵ်ႇ ၶူဝ်းၶဝ်ႈဢမ်ႇထုၵ်ႇ မဵဝ်းလႂ်ပိၵ်ႉလၢပ်ႈ မဵဝ်းလႂ်ပိူၼ်ႈၼိၵ်ႈၼၢမ်ႇ မဵဝ်းလႂ်ပိူၼ်ႈႁဵတ်းဢမ်ႇလီသႂ်ႇ လႄႈ ဢမ်ႇၸႂ်ႈပိူၼ်ႈႁဵတ်းၵေႃႈ မၢင်ပွၵ်ႈ ဢၼ်ၶဝ်ႈဢမ်ႇထုၵ်ႇႁႃႉ ႁဝ်းၵႂႃႇဢဝ်မႃးႁင်းၵူၺ်းႁႃႉ ၶူဝ်းၵဝ်ႇၶူဝ်းမွၼ်ပိူၼ်ႈႁႃႉ လႄႈ မၢၵ်ႇႁိၼ်ၶဝ်ႈဢမ်ႇထုၵ်ႇ မႆႉၶဝ်ႈဢမ်ႇထုၵ်ႇ လဵၵ်းၶဝ်ႈဢမ်ႇထုၵ်ႇ ၶူဝ်းၶွင်ဢုၵ်ႉၸႃႇ မဵဝ်းလႂ်ၶဝ်ႈဢမ်ႇထုၵ်ႇၼႆႉ ၵိူဝ်ၼႆႉ မၼ်းၵႄႈလႆႈၵူႈမဵဝ်းၼႆၶႃႈဝႃႈၼႃ။ ဢဝ်ၵိူဝ်ၼႆႉ ဝႆႉသီႇၸဵင်ႇႁိူၼ်း လႄႈ ဝႆႉၼႂ်းၵၢင်ႁိူၼ်း 1 ဝၢၼ်ႇ။ ပေႃးယူႇယူႇ ဢဝ်ၵိူဝ်ပိုၼ် ၸွတ်ႇၸွတ်ႇၸေးၸေးသေလႄႈ ၶိုၼ်းပတ်းပႅတ်ႈတႃႉဝႃႈ။ ၵိူဝ်ၼႆႉ ၵႄႈလႆႈ ဢၼ်ၼႂ်းႁိူၼ်း ႁိူၼ်းတီႈလႂ်မီးလွင်ႈဢမ်ႇပေႃးၶႅမ်ႉၼႆၵႃႈ မိူၼ်ၸိူင်ႉဝႃႈ ၼႂ်းႁိူၼ်းမီးၵူၼ်းယၢမ်ႈၽိတ်းၵၼ်ႁႃႉ ယၢမ်ႈမီးလွင်ႈမီးပၼ်ႁႃၵၼ်ႁႃႉ ၸိူဝ်းၼႆႉ ၼႆၵေႃႈ ဢဝ်ၵိူဝ်သႂ်ႇ ႁႄႉၵေႃႈ ဢဝ်ၵိူဝ်ပိုၼ် ဢဝ်ၵိူဝ်ပိုၼ် ဢဝ်ၵေႃႈ ၶိုၼ်းပတ်းဢွၵ်ႇပႅတ်ႈႁႄႉ။ ၼႂ်းႁိူၼ်း ၽုၵ်ႇဝႆႉ ၽၵ်းၵမ်ႇၸွၼ်း သႂ်ႇၼႂ်းဢုမ်ဝႆႉ ၽၵ်းၵမ်ႇၸွၼ်း 21 ယွတ်ႈ လႄႈ သႂ်ႇမၢၵ်ႇႁိၼ်ၼႂ်းဢုမ်။ ၵူၼ်းႁိူၼ်းမီးလၢႆၵေႃႉ ၵေႃႈသႂ်ႇလၢႆၵွၼ်ႈမၢၵ်ႇႁိၼ်။ မၢၵ်ႇႁိၼ်ၼၼ်ႉ တႅၼ်းတူဝ်ၵူၼ်း၊ မီးၵူၼ်းလၢႆၵေႃႉ သႂ်ႇမၢၵ်ႇႁိၼ်လၢႆလုၵ်ႈ။ ယဝ်ႉၵေႃႈ ၽၵ်းၵမ်ႇၸွၼ်း 21 ယွတ်ႈ ဝႆႉၼႂ်းၵၢင်ႁိူၼ်း။ ဢၼ်ၼႆႉၵေႃႈ ႁဵတ်းႁႂ်ႈၼႃႈႁိူၼ်းလီ ၵၢၼ်မၢၵ်ႈမီးလီ ၼႃႈၶႃႈ။ ၶေႃႈထီႉ 26 ထၢတ်ႈပုင်ႇပေႃႈမႄႈ ထၢတ်ႈပုင်ႇပေႃႈထဝ်ႈမႄႈထဝ်ႈ သင်ဝႃႈႁဝ်းဢဝ်မႃးၵူဝ်းၵႂၢႆႇ ၼႂ်းႁိူၼ်းႁဝ်းပေႃးၼႆ ႁၢမ်ႈၼႃႈ ႁၢမ်ႈဝၢႆႇၼႃႈဢွၵ်ႇတၢင်းၽၵ်းတူ။ ပေႃးဝႃႈ တီႈၽၵ်းတူၼႆႉ မီးၽီပႂ်ႉႁိူၼ်း။ ပေႃးႁဝ်းဢဝ်ထၢတ်ႈပုင်ႇပေႃႈမႄႈ ထၢတ်ႈပုင်ႇပေႃႈထဝ်ႈမႄႈထဝ်ႈ ဢၼ်ၶဝ်လပ်ႉလွႆငိုၼ်းလွႆၶမ်းၵႂႃႇသေ ပေႃးႁဝ်းဢဝ်မႃးၵူဝ်းၵႂၢႆႇၼႆၸိုင် ယႃႇပေဝၢႆႇၼႃႈဢွၵ်ႇတၢင်းၽၵ်းတူလူင်လႃးလႃး ၼႃႈၶႃႈၼေႃႈ။ ၶေႃႈထီႉ 27 ၶႃႈ လမ်ႇလွင်ႈထူၼ်ႈ။ ၶေႃႈထီႉ 27 ၽၵ်းတူႁိူၼ်း ၽၵ်းတူလူင် ႁႂ်ႈမီးၼိုင်ႈႁူး တၢင်းၼႃႈ၊ ၽၵ်းတူလင် ႁႂ်ႈမီးၼိုင်ႈႁူး ၽၵ်းတူဢွၵ်ႇ။ ဢၼ်ၼႆႉ မႅၼ်ႈမဵဝ်းမၼ်းၶႃႈ။ ၵူၺ်းၵႃႈ ၽၵ်းတူၼႆႉ ပေႃးဝႃႈမီးၽၵ်းတူလၢႆလၢႆႁူး ပေႃးၼႆ ႁိူၼ်းၼႆႉတႄႉ ဢမ်ႇလီၶႃႈ။ မၢင်တီႈၼႆႉ မီးၽၵ်းတူတၢင်းၶၢင်ႈ ၽၵ်းတူၶဝ်ႈၶၢင်ႈ။ ပေႃးဝႃႈၽၵ်းတူၶဝ်ႈၶၢင်ႈၼႆႉ ပေႃးမီးၽၢႆႇသၢႆႉ မႄႈယိင်းဢမ်ႇသိုဝ်ႈဢမ်ႇယူဝ်း၊ ပေႃးမီးၽၢႆႇၶႂႃ ၽူႈၸၢႆးဢမ်ႇသိုဝ်ႈဢမ်ႇယူဝ်း၊ ႁဵတ်းၵၢၼ်မၢၵ်ႈမီးၵေႃႈ ဢမ်ႇၶိုၼ်ႈလႆႈၼႆ။ ႁိူၼ်းၼၼ်ႉ ႁိူၼ်းဢၼ်လီၼႆႉ မီးၽၵ်းတူလူင်ၼိုင်ႈႁူး ၽၵ်းတူၶဝ်ႈ၊ ၽၵ်းတူတၢင်းလင်ၼိုင်ႈႁူး ၽၵ်းတူဢွၵ်ႇ၊ ဢၼ်ၼႆႉတႄႉလီဢေႃႈၶႃႈ။ ပေႃးလိူဝ်ၼၼ်ႉတႄႉ မီးဢမ်ႇလႆႈထႅင်ႈ၊ မီးထႅင်ႈဢမ်ႇလႆႈဢႃႈၼႃႈ၊ ယႃႇႁႂ်ႈမီးလႃးလႃးၼေႃႈ။ ၵူၺ်းၵႃႈ ပေႃးပဵၼ်သႅင်ႇတၢင်းၵႃႉတၢင်းၶၢႆ သႅင်ႇၵုၼ်ႇၵႃႉၶူဝ်းၶၢႆ ဢၼ်ႁဝ်းၵႂႃႇႁဵတ်းသႅင်ႇထႅင်ႈတီႈၼိုင်ႈ ဢမ်ႇၵပ်းၵၢႆႇလူၺ်ႈတၢင်းႁိူၼ်းယေးၸိုင် တီႈသႅင်ႇဢၼ်ႁဝ်းတေၵႂႃႇၽုၺ်ႇ ၶၢႆၶူဝ်းၶၢႆလဵင်းၼၼ်ႉတႄႉ ၽၵ်းတူမီးၼမ်ၼိုင်ႈၼမ်ၼိုင်ႈလီယဝ်ႉၼႆဝႃႈ။ ဢၼ်ၼႆႉ ႁိူၼ်းတင်းသႅင်ႇၼႆႉ မိူၼ်ၵၼ်ၶႃႈၼႃႈ။ ဢၼ်ၼႆႉၵေႃႈ 27 ၶေႃႈၶႃႈ ပေႃႈမႄႈပီႈၼွင်ႉၶဝ်။ မိူဝ်ႈၼႆႉ ဢဝ် 27 ၶေႃႈၵွၼ်ႇ။ မိူဝ်ႈၼႆႉၵေႃႈ ၶွပ်ႈၶုၼ်း ၵူႈၵေႃႉၵူႈၸဝ်ႈၶႃႈ၊ ၶွပ်ႈၶုၼ်းယႂ်ႇယႂ်ႇၼမ်ၼမ်၊ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈၼႃႈ၊ ၶွပ်ႈၸႂ်ၶႃႈ၊ ၶွပ်ႈၸႂ်ယႂ်ႇၼမ်ၶႃႈ တီႈမႃးထွမ်ႇ။ ၵေႃႈ ၶႃႈၵေႃႈယွၼ်း ဝႆႈသႃ ၼပ်ႉထိုဝ်သူၸဝ်ႈ လႄႈ ႁၵ်ႉသူၸဝ်ႈၵူႈၵေႃႉၶႃႈၼေႃႈ။ ယွၼ်းႁႂ်ႈၽူႈထွမ်ႇငိၼ်းတင်းလၢႆ ႁႂ်ႈယူႇလီၵိၼ်ဝၢၼ် ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်းမီးၶမ်း ဢၼ်ယွၼ်းႁႂ်ႈ ဢလူဝ်ႇသၼ်ႇတ ပေႉဝႃႉပေႉၸုင်ႇ ယွၼ်းသူးသမ်ႇလႂ်ပိူင်လႂ် သူးတွင်းမဵဝ်းလႂ်ၼႆၵေႃႈ တၢင်းမုင်ႈမွင်းသူၸဝ်ႈ တၢင်းယိူင်းဢၢၼ်းသူၸဝ်ႈ ႁႂ်ႈပေႉၸုင်ႇတဵမ်ထူၼ်ႈ ၵူႈမဵဝ်းၵူႈမဵဝ်းသေၵမ်းၶႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမၢၵ်ႈႁႂ်ႈမီး မိူၼ်ဢူၵ်းမိူၼ်ၸႂ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ယိၼ်းၸူမ်းၶႃႈ၊ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။ ၶွပ်ႈၸႂ်ၶႃႈ၊ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။